မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ မၢၵ်ႇတူၵ်းတီႈမိူင်းရတ်ႉသျႃးၶႃႈ တိူဝ်ႉၶိုၵ်ႉၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈ လႆႈႁပ်ႉလွင်ႈတၢင်းၸဵပ်းတင်းၼမ်။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းတၢင်းပွတ်းတွၼ်ႈ ၶႃႇသၼူဝ်ႇတႃႇ လႆႈဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်ဢွၼ်ႇတရူၼ်းလမ်းၼိုင်ႈ မႃးတူၵ်းတီႈႁိမ်းၾင်ႇပၢင်ႇလၢႆႇ ႁိမ်းၸမ်ဝဵင်းၵႄႇလဵၼ်ႇသိၵ်ႉ ဢၼ်ပဵၼ်ပိုၼ်ႉတီႈဢႅဝ်ႇလႄႇ ယူႇၾင်ႇပၢင်ႇလၢႆႇလမ်ၶွင်ရတ်ႉသျႃး ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၼႆႉ ၸဵတ်းၵေႃႉၶႃႈ။ ၼႂ်းၼၼ်ႉၵေႃႈ မီးပႃးလုၵ်ႈဢွၼ်ႇၼႆဢေႃႈ။ လွင်ႈၼႆႉ တၢင်းၾၢႆႇရတ်ႉသျႃးတႄႉ ၵၢဝ်ႇၼႄဝႃႈ ပဵၼ်ၼမ်ႉမိုဝ်းၶွင်ယူႇၶရဵၼ်းၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လိူဝ်သေမီးၵူၼ်းလူႉသဵင်ႈသၢႆၸႂ်ယဝ်ႉ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းပႃးထႅင်ႈလူးၵွၼ်ႇ။ လွင်ႈၼႆႉ တၢင်းၾၢႆႇယူႇၶရဵၼ်းတႄႉၵေႃႈ ဢမ်ႇပႆႇႁၼ်ဢွၵ်ႇမႃးပိုၼ်ၽၢဝ်ႇလၢတ်ႈသင်။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁိူဝ်းမိၼ်ဢၼ်ၼႆႉၶႃႈၵေႃႈ တေမိၼ်ၶၢဝ်းတၢင်းႁိုင်လႆႈ 24 ၸူဝ်ႈမူင်း လူၺ်ႈတီႈဢမ်ႇလူင်းၵိုတ်းၼႆၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆၵၢၼ်မိၼ် ၶွၼ်ႇတၢတ်ႉ ၶွင်ဢေႃႉသတြေးလီးယႃးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ဝၢႆးလင်သေ ႁိူဝ်းမိၼ် ဢႄးပၢတ်ႉ A350 1000 ULR သႅၼ်းၶိုၵ်ႉတွၼ်း လႆႈမီးလွင်ႈၸၢမ်းမိၼ်တူၺ်းၶႃႈ လုၵ်ႉတီႈဝဵင်းမႄႇလ်ပိူၼ်ႇ ၵႂႃႇတီႈဝဵင်းတူႇလုတ်ႉ မိူင်းၾရင်ႇသဵတ်ႈ လူၺ်ႈတီႈဢမ်ႇလူင်းၵိုတ်း ၸႂ်ႉၶၢဝ်းယၢမ်းမိၼ်ႁိုင် 24 ၸူဝ်ႈမူင်းပၢႆ 24 မိၼိတ်ႉ လူၺ်ႈတၢင်းၵႆ 23,075 ၵီႇလူဝ်ႇမႅတ်ႉၶႃႈ။ ၼႆႉၵေႃႈ ယဵၼ်းပဵၼ်ႁိူဝ်းမိၼ် ဢၼ်မိၼ်ၶၢဝ်းယၢမ်းႁိုင်တီႈသုတ်းၼႂ်းပိုၼ်းၵႂႃႇ။ မိူဝ်ႈဢွၼ်ၼႃႈၼႆႉၵေႃႈ ယၢမ်ႈမီးႁိူဝ်းမိၼ် ပူဝ်ႇဢိင်း 777 200 LR မိၼ်လုၵ်ႉတီႈႁွင်ႇၵွင်ႇသေ ၵႂႃႇၸူးလွၼ်ႇတွၼ်ႇ မိူဝ်ႈပီ 2005 တီႈပူၼ်ႉမႃး ၸႂ်ႉၶၢဝ်းတၢင်း 22 ၸူဝ်ႈမူင်းပၢႆ 42 မိၼိတ်ႉၼႆၶႃႈဢေႃႈ။ ယူႇတီႈ ပရူဝ်ႇၵျႅၵ်ႉ သၼ်းလိတ်ႉ ၶႃႈ ၵေႃႈဝႃႈ လွင်ႈဢၼ်တီႈယိူင်းဢၢၼ်းဝႆႉၼႆႉတႄႉၵေႃႈ ၸမ်တေပဵၼ်လွင်ႈတႄႉယဝ်ႉၼႆၶႃႈဢေႃႈ။ မီးလွင်ႈႁၢင်ႈႁႅၼ်းတေပိုတ်ႇမိၼ် လုၵ်ႉတီႈသိတ်ႉၼီႇ ၵႂႃႇတီႈလွၼ်ႇတွၼ်ႇ ၼႂ်းပီ 2027 ၼႆၶႃႈ။ ႁိူဝ်းမိၼ်ဢၼ်ၼႆႉၶႃႈၵေႃႈ တေလႆႈဝႃႈပဵၼ်သုၼ်ႇၼိုင်ႈၶွင်ၶူင်းၵၢၼ် ပရူဝ်ႇၵျႅၵ်ႉ သၼ်းလိတ်ႉ ဢၼ်မီးပဝ်ႉမၢႆယိူင်းဢၢၼ်းပိုတ်ႇသဵၼ်ႈတၢင်းမိၼ်ၵမ်းသိုဝ်ႈ လုၵ်ႉတီႈၾင်ႇပၢင်ႇလၢႆႇ ပွတ်းဝၼ်းဢွၵ်ႇၶွင်ဢေႃႉသတြေးလီးယႃး ႁေၵေႃႈ ၵႂႃႇတီႈဝဵင်းလွၼ်ႇတွၼ်ႇ လႄႈတင်းဝဵင်းၼိဝ်းယွၵ်ႉ လူၺ်ႈတီႈဢမ်ႇလိုဝ်ႈၼႆဢေႃႈ။ ႁိူဝ်းမိၼ်လမ်းဢၼ်ၼႆႉၼေႃႈ ၵေႃႈလႆႈႁူႉဝႃႈမၼ်းသႂ်ႇၼမ်ႉမၼ်းၶႃႈၼေႃႈ မီးထၢင်ၼမ်ႉမၼ်းၼႆႉ ၽိူမ်ႉထႅင်ႈ 20,000 လိတ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၸၢင်ႈႁဵတ်းႁႂ်ႈမိၼ်ၶၢမ်ႈလႆႈသမုတ်ႉတရႃႇပႄႇသိၾိၵ်ႉ လႄႈ ဢႅတ်ႉလႅၼ်ႇတိၵ်ႉ ၽၢၼ်ႇသၢမ်ၵုၼ်သွင်သမုတ်ႉတရႃႇၼႆဢေႃႈ။ ႁေၵေႃႈ ၺႃးမိူဝ်ႈၽွင်း ၵၢင်ဝၼ်းၶိုၼ်ႈ လႄႈ ၵၢင်ဝၼ်းတူၵ်းၼႆႉ သွင်ပွၵ်ႈၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ၺႃးၵၢင်ဝၼ်းၶိုၼ်ႈသွင်ပွၵ်ႈ ၵၢင်ဝၼ်းတူၵ်းသွင်ပွၵ်ႈ ၽွင်းတီႈဢွၵ်ႇၶၢဝ်းတၢင်းယူႇၼၼ်ႉ ၵွပ်ႈပိူဝ်ႈဝႃႈ 24 ၸူဝ်ႈမူင်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လႆႈႁူႉဝႃႈ ႁိူဝ်းမိၼ်ဢၼ်ၼႆႉၶႃႈၼေႃႈ လႆႈႁပ်ႉလွင်ႈသူၼ်ၸႂ်တီႈၵူၼ်းတင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သၢႆၵၢၼ်မိၼ် ၶွၼ်ႇတၢတ်ႉ ၼႆႉၶႃႈၵေႃႈ လႆႈသင်ႇသိုဝ်ႉႁိူဝ်းမိၼ် ဢႄးပၢတ်ႉ A350 100 ULR ၼႆႉ 12 လမ်းၶႃႈ။ ၼိုင်ႈလမ်း ၼိုင်ႈလမ်းလႂ်ၼၼ်ႉၵေႃႈ ၸၢင်ႈတၢင်ႇၵူၼ်းလႆႈ 238 ၵေႃႉ။ လမ်းဢွၼ်တၢင်းသုတ်းၼႆႉတႄႉၵေႃႈ တေသူင်ႇၼႂ်းလိူၼ်ထူၼ်ႈ 4 ပီ 2027 ၼႆဢေႃႈ။ သဵၼ်ႈတၢင်းသၢႆၵၢၼ်မိၼ် ဝၢင်းၽႅၼ်တေပိုတ်ႇမိၼ်ၵမ်းသိုဝ်ႈၼႆႉၶႃႈၼႃႇ။ ၵေႃႈတေပဵၼ် သိတ်ႉၼီႇ လွၼ်ႇတွၼ်ႇၶႃႈ ၵူႈဝၼ်းၼေႃႈ တေမီးၽႅၼ်ၵၢၼ်ၼႆႉ တေတႄႇၼႂ်းလိူၼ်ထူၼ်ႈ 10 ပီ 2027 ၵႂႃႇၶႃႈ။ ၵေႃႈတေၸႂ်ႉၶၢဝ်းယၢမ်းမိၼ် 19 တေႃႇထိုင် 21 ၸူဝ်ႈမူင်း ၸိူင်ႉၼႆဢေႃႈ။ လွင်ႈဝႆးလႄႈထိူင်းတႄႉၵေႃႈ ဢိင်ၼိူဝ်ၾိင်ႈၾႃႉရႃႇသီထႅင်ႈဢေႃႈ။ မိူဝ်ႈလဵဝ်တႄႉၵေႃႈ ၼႂ်းႁိူဝ်းမိၼ် ဢၼ်မိၼ်ယၢဝ်းလိူဝ်သေပိူၼ်ႈသုတ်း တီႈၼႂ်းလူၵ်ႈတႄႉၵေႃႈ ယင်းတိုၵ်ႉပဵၼ် သဵၼ်ႈတၢင်း သိင်ႇၵပူဝ်ႇ ၼိဝ်းယွၵ်ႉၶႃႈ ၶွင်သၢႆၵၢၼ်မိၼ် သိင်ႇၵပူဝ်ႇ ဢႄးလၢႆး ၼႆၶႃႈဢေႃႈ။ ၸႂ်ႉၶၢဝ်းယၢမ်းမိၼ် 18 ၸူဝ်ႈမူင်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈ ၽဵတ်ႉ ၾၢႆႉ လႄႈ တႃႇ 24 တၢင်ႇဝႆႉၶႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ ၶၢဝ်ႇႁူဝ်ၼႆႉ ၸွင်ႇလီသူၼ်ၸႂ်ၶႃႈ။ ၵေႃႈပဵၼ်ၶၢဝ်ႇတီႈဢၼ်ၵူၼ်းတင်းၼမ်သူၼ်ၸႂ်ၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၼ်းၵေႃႈလီတွၼ်ႈတႃႇၵူၼ်းဢွၵ်ႇၶၢဝ်းတၢင်းၶႃႈၼေႃႈ။ ပေႃးဝႃႈဢွၵ်ႇၶၢဝ်းတၢင်းၵႆၼႆၵေႃႈ မၼ်းဢမ်ႇလူဝ်ႇလႆႈလိုဝ်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၼႆႉ ပီႈၼွင်ႉႁဝ်းတူၺ်းၶႃႈလူးၼႆႉ ပဵၼ်တီႈၼင်ႈ ယဝ်ႉၵေႃႈပဵၼ်မီးတီႈၼွၼ်းႁေ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ တီႈၼႂ်းႁိူဝ်းမိၼ်တႄႉၵေႃႈ မၼ်းတေမီးလၢႆလၢႆသႅၼ်းၶႃႈၼေႃႈ။ သႅၼ်းၼင်ႈယူဝ်းယူဝ်းႁႃႉ သႅၼ်းတီႈၼင်ႈၶိုၵ်ႉတွၼ်းႁႃႉ သႅၼ်းတီႈဢၼ်မီးပႃးတီႈၼွၼ်းႁႃႉ ၸိူင်ႉၼႆၶႃႈၼႆႉ။ ပေႃးဝႃႈပဵၼ်သႅၼ်းတီႈဢၼ်မီးပႃးတီႈၼွၼ်းႁႃႉ ၸိူင်ႉၼႆလႄႈၵေႃႈ ၵႃႈၶၼ်မၼ်းၵေႃႈၶႅမ်ႉၶႃႈၼေႃႈ။ မၼ်းတေမီးလၢႆသႅၼ်းႁဵတ်းၼႆၶႃႈၼႃႇ။ တူဝ်ယၢင်ႇမၼ်းၼႆႉ ပေႃးဝႃႈလုၵ်ႉတီႈမိူင်းၼိုင်ႈၵႂႃႇတီႈမိူင်းၼိုင်ႈၼႆႉ ပေႃးမၼ်းၵႆႁႅင်းၼႃႇ ဢလႃးၼႆႉ မၼ်းလႆႈလူင်းၶႃႈၼေႃႈ၊ မၼ်းလႆႈတေႃႇ လႆႈလၢႆႈႁိူဝ်းမိၼ် လႆႈတေႃႇႁိူဝ်းမိၼ် ႁဵတ်းၸိူင်ႉၼႆၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ၊ မႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႆႇၶႃႈ။ လဝက ตม. ၵဵင်းမႆႇၶဝ် တီႉၺွပ်းၵုမ်းတူဝ် ၼၢင်းယိင်းသၢဝ်ၵေႃႉၼိုင်ႈ ၶၢႆပဵတ်းတီႈၼႂ်းၵၢတ်ႇ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝက ตม. ၵဵင်းမႆႇ လႄႈတင်းၾၢႆႇပလိၵ်ႈၵဵင်းမႆႇၶႃႈၼေႃႈ ၵေႃႈလႆႈႁူမ်ႈၵၼ်သေ ၶဝ်ႈၵူတ်ႇထတ်းတီႈၵၢတ်ႇ ဢၼ်မီးဝႆႉယူႇတီႈဢိူင်ႇမႄႈႁႄႉ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႆႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းလီဝႃႈ မီးလွင်ႈလၵ်ႉလွမ် ၸၢင်ႈၵူၼ်းယၢၼ်မိူင်း လူၺ်ႈတီႈဢမ်ႇၸွမ်းပိူင်ၼႆၶႃႈဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၵေႃႈ ႁူပ်ႉထူပ်းႁၼ်ၼၢင်းယိင်းလၢဝ်းၼိုင်ႈၵေႃႉၶႃႈ။ ၼႆၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် လႄႈ ဢမ်ႇလႆႈပွင်ႇလႅင်း တေလႆႈဝႃႈ တီႈႁဵတ်းၵၢၼ် ၸိုဝ်ႈပေႃႈလဵင်ႉၼၢႆးၸၢင်ႈ ဢၼ်ၼႂ်းဝတ်ႉ လႄႈ ဢၼ်တီႈႁဵတ်းယူႇၼၼ်ႉ မၼ်းဢမ်ႇၸႂ်ႈတီႈလဵဝ်ၵၼ် ၸိူင်ႉၼႆဢေႃႈ။ မၼ်းၼၢင်းၼႆႉၵေႃႈလၢတ်ႈဝႃႈ လႆႈမႃးႁဵတ်းၵၢၼ်တီႈသႅင်လၢၼ်ႉၼႆႉ လႆႈႁိုင်မွၵ်ႈ 3 ပီ ၸိူင်ႉၼႆယဝ်ႉ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉႁဵတ်းၵၢၼ်ၼင်ႇထုၵ်ႇမႅၼ်ႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမိူင်းၵဵင်းမႆႇ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ လဝၵ ၵဵင်းမႆႇ တၢင်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉၼႆႉ ၵမ်းၶႃႈၼေႃႈ တေယွၼ်းဢဝ်ၶႅပ်းႁၢင်ႈၼႄၶႃႈ ပဵၼ်ၶၢဝ်ႇငၢဝ်းမွင်ၸႂ်ၼႆၶႃႈၼေႃႈ။ ၵေႃႉပဵၼ်မႄႈၼႆၶႃႈၼႃႇ မႄႈပႃးတွင်ႉၼေႃႈ ၵေႃႈလႆႈၵႂႃႇၵိူတ်ႇလုၵ်ႈ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆၵေႃႈ ဢဝ်မႄႈၼႆႉလူႉသဵင်ႈပႅတ်ႈ လုၵ်ႈဢွၼ်ႇတႄႉၵေႃႈလွတ်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးၼိုင်ႈ ဢႃႇယုလႆႈ 34 ပီ လႄႈတင်းၵေႃႉပဵၼ်ပေႃႈ လုၵ်ႉတီႈၸႄႈတွၼ်ႈမႄႈႁွင်ႈသွၼ်သေၵေႃႈ လႆႈၵႂႃႇႁူပ်ႉထူပ်းၼၢင်းပဝီႇၼႃး ႁူင်သၵုၼ်း ႁူဝ်ပဝ်ႈမူလၼိထိ ပဝီႇၼႃး ႁူင်သၵုၼ်း ပိူဝ်ႈတႃႇၸွႆႈထႅမ်လုၵ်ႈဢွၼ်ႇလႄႈၼၢင်းယိင်းၼႆၶႃႈၼေႃႈ။ ပိူဝ်ႈတႃႇယွၼ်းတၢင်းၸွႆႈထႅမ် တူဝ်ယွၼ်းႁႂ်ႈလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်း ဝၢႆးလင်သေ ႁူင်းယႃလူင်ပွင်ၸိုင်ႈတီႈၼိုင်ႈ ၼႂ်းၸႄႈတွၼ်ႈမႄႈႁွင်ႈသွၼ်ၼၼ်ႉ မီးလွင်ႈဢၼ်ၽႃႇၵိူတ်ႇ လူၺ်ႈတီႈမီးလွင်ႈၽိတ်းပိူင်ႈၼၼ်ႉၶႃႈၼႃႇ ထိုင်တီႈႁဵတ်းႁႂ်ႈၵေႃႉပဵၼ်မႄႈပႃးတွင်ႉၼႆႉ လႆႈလူႉသဵင်ႈသၢႆၸႂ်ၵႂႃႇ ၵေႃႉပဵၼ်လုၵ်ႈတႄႉၵေႃႈလွတ်ႈၼႆဢေႃႈ။ ၼၢႆးၼိုင်ႈလၢတ်ႈၼႄဝႃႈ မႄႈၼၢင်းၼႆႉ ပႃးတွင်ႉလုၵ်ႈၵေႃႉထီႉသၢမ် ဢႃႇယုတွင်ႉတႄႉၵေႃႈ 38 ဝူင်ႈၶႃႈ။ မီးၶပ်ႉမၢႆတေၵိူတ်ႇၼႂ်းဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ။ ၵူၺ်းၵႃႈဝႃႈ ယူႇယူႇ မိူဝ်ႈဝၼ်းထီႉ 9 ၼၼ်ႉ ၵေႃႉပဵၼ်မေးၼႆႉၵေႃႈ သမ်ႉမီးဢၼ်ပဵၼ်ၼမ်ႉလႅင် ၸိုမ်းဢွၵ်ႇမႃးတီႈ ၸိုမ်းဢွၵ်ႇမႃးၼၼ်ႉၼႃႇၼေႃႈ။ ႁေဢဝ်ၵေႃႈ ၸင်ႇလႆႈႁိပ်ႈၼႅတ်ႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃ တီႈၼိုင်ႈ ၼႂ်းၸႄႈတွၼ်ႈမႄႈႁွင်ႈသွၼ်။ ၵူၺ်းၵႃႈဝႃႈ မၼ်းၼၢင်းၼႆႉ ဢမ်ႇၸၢင်ႈၵိူတ်ႇလႆႈႁင်းၵူၺ်း ယွၼ်ႉၵွပ်ႈပိူဝ်ႈဝႃႈ ႁူင်းလုၵ်ႈၼႆႉ မၼ်းယူႇတႅမ်ႇၼႆသေလႄႈ ၸင်ႇလႆႈဢဝ်တူဝ်ၼႆႉ သူင်ႇၵႂႃႇထႅင်ႈတီႈႁူင်းယႃမၢႆ 2 ၼႂ်းၸႄႈဝဵင်းမႄႈႁွင်ႈသွၼ်။ ပေႃးဝႃႈထိုင်မႃးဝၼ်းထီႉ 10 ၶႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၽႃႇၵိူတ်ႇလုၵ်ႈဢွၼ်ႇၼႆႉ လွတ်ႈၽေး။ ၵူၺ်းၵႃႈဝႃႈ ၵေႃႉပဵၼ်မႄႈသမ်ႉပဵၼ်ႁႅင်းၶႃႈ လႆႈႁိမ်ၼႅတ်ႈဢဝ်ၶဝ်ႈႁွင်ႈၵူၼ်းပဵၼ်ႁႅင်း ၵူၼ်းပဵၼ်ႁႅင်း ICU ၼေႃႈ။ တၢင်းၾၢႆႇမေႃယႃ တီႈဢၼ်ၽႃႇၼၼ်ႉၵေႃႈ လၢတ်ႈဝႃႈ ၽႃႇၵႂႃႇၵႅတ်းၺႃးႁူင်းၶဝ်ႈ တၢင်းထႆးၶဝ်တေႁွင်ႉဝႃႈ กระเพาะปัสสาวะ ၼႆဝႃႈၼႃႇ လႄႈတင်းႁူင်းလုၵ်ႈၼႆႉ မၼ်းသိၵ်ႇမၼ်းၶၢတ်ႇၵႂႃႇ ႁေၵေႃႈ ထိုင်တီႈႁဵတ်းႁႂ်ႈၼမ်ႉလႅင်ၼႆႉၶႃႈၼႃႇ ဢွၵ်ႇၵႂႃႇၼႆႉ မွၵ်ႈ 2 လိတ်ႉၶႃႈ 2 လိတ်ႉတႃႇၼၼ်ႉၼႃႇ။ ၵမ်းၼႆႉၵေႃႈ ပိူၼ်ႈၵေႃႈၶိုၼ်းဢဝ်တူဝ်ၼႆႉ သူင်ႇၵႂႃႇထႅင်ႈတီႈႁူင်းယႃမၢႆ 3။ တၢင်းၾၢႆႇမေႃယႃၶဝ်ၼႆႉၵေႃႈ သမ်ႉၶိုၼ်းၽႃႇထႅင်ႈၼေႃႈ ပိူဝ်ႈတႃႇယဵပ်ႉႁၢမ်ႈၼမ်ႉလႅင်ဢၼ်ဢွၵ်ႇမႃးၼၼ်ႉ ပေႃးယဝ်ႉၵေႃႈ ပိူဝ်ႈတႃႇၵႅတ်းႁူင်းလုၵ်ႈ ၵေႃႈလႆႈဢဝ်လိူတ်ႈၼႆႉၶႃႈၼႃႇ ထႅမ်ပၼ် 1 ဝၼ်းလႂ်ၼႆႉ 2 လိတ်ႉတႃႇ ၵူႈဝၼ်းၶႃႈ ဝၢႆးလင်သေၽႃႇၵိူတ်ႇၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ပဵၼ်ၼမ်ႉလႅင်ၼၼ်ႉ ဢွၵ်ႇယူႇတႃႇသေႇ ၵူႈၶၢဝ်းယၢမ်းၸိူင်ႉၼႆဢႃႇ။ ၵမ်းၼႆႉၵေႃႈ ၶိုၼ်းဢဝ်တူဝ်ၼႆႉ သူင်ႇၵႂႃႇထႅင်ႈႁူင်းယႃမၢႆထီႉ 4 ပိူဝ်ႈတႃႇၵႂႃႇၽႃႇႁၢမ်ႈလိူတ်ႈ လူၺ်ႈၵၢၼ်သႂ်ႇ မၼ်းၵေႃႈတေမီးၶိူင်ႈၸႂ်ႉၶူဝ်းတိုဝ်း ဢၼ်ၶဝ်ႁွင်ႉတၢင်းၾၢႆႇမေႃယႃၼၼ်ႉၶႃႈၼႃႇ ပိူဝ်ႈတႃႇၵႂႃႇပိၵ်ႉၼင်ႇႁိုဝ်ၼမ်ႉလႅင်ၼၼ်ႉတေဢမ်ႇဢွၵ်ႇ။ ၵူၺ်းၵႃႈဝႃႈ ဢမ်ႇၸၢင်ႈႁၢမ်ႈလႆႈၶႃႈၼႃႇ။ ႁူမ်ႈတင်းသဵင်ႈတင်းမူတ်းယဝ်ႉ မီးလွင်ႈၽႃႇၼႆႉ သီႇပွၵ်ႈၶႃႈ။ ၵေႃႉပဵၼ်မေးၼၢင်းမၼ်းၸၢႆးၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉ။ တီႈၼႂ်းဝႂ်ဢၼ်လူႉသဵင်ႈၼၼ်ႉၶႃႈ ၶဝ်ၵေႃႈတႅမ်ႈဝႆႉ လွင်ႈတၢင်းတီႈဢၼ်လူႉသဵင်ႈၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉလႅင်ဢွၵ်ႇ ၼမ်ႉလႅင်ဢွၵ်ႇ ဝၢႆးလင်သေၵိူတ်ႇလုၵ်ႈ ႁဵတ်းၸိူင်ႉၼႆဢေႃႈ။ ၼႂ်းၼိုင်ႈလၢတ်ႈထႅင်ႈဝႃႈ ဝႃႈႁႂ်ႈပဵၼ်ၸိူင်ႉၼႆယဝ်ႉၶႃႈၼေႃႈ ၵေႃႈဢၼ်ပဵၼ်ၵႅမ်ၽူႈၵွၼ်းႁူင်းယႃမၢႆထီႉ 2 ၼၼ်ႉၵေႃႈ ယွမ်းႁပ်ႉဝႃႈ မီးလွင်ႈၽိတ်းပိူင်ႈၵႂႃႇ မိူဝ်ႈၽွင်းတီႈၽႃႇတတ်း တႄႉၵေႃႈ ယင်းဢမ်ႇမီးလွင်ႈတႅတ်ႈတႅတ်ႈလႅင်းလႅင်း ဝႃႈတေၸွႆႈထႅမ်ၸိူင်ႉႁိုဝ် တေႃႇၼႃႈႁေႃတေႃႇႁိူၼ်းၶဝ် ၸိူင်ႉၼႆ ၵွပ်ႈၼၼ်လႄႈ ၸင်ႇလႆႈၵႂႃႇတိူင်ႇလၢတ်ႈတီႈ မူႇလၼိထိပဝီႇၼႃး ပိူဝ်ႈတႃႇၸွႆႈထႅမ် ႁႂ်ႈၼႃႈႁေႃတေႃႇႁိူၼ်းၶဝ်ၼႆႉ လႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်း ႁႂ်ႈႁူင်းယႃၶဝ်ၼႆႉ ၸွႆႈထႅမ်ပၼ်ၼႃႈႁေႃတေႃႇႁိူၼ်းၶဝ် လႄႈတင်း လုၵ်ႈသၢမ်ၵေႃႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ယဵၼ်းပဵၼ်ၵူၼ်းဢမ်ႇမီးမႄႈၵႂႃႇယဝ်ႉ ပေႃးယဝ်ႉၵေႃႈ ဢမ်ႇၶႂ်ႈႁႂ်ႈလွင်ႈတၢင်းပိူင်ပဵၼ်ၸိူင်ႉၼႆၼႆႉ ၵိူတ်ႇၶိုၼ်ႈတီႈၽူႈလႂ်ၽႂ်ထႅင်ႈ ႁဵတ်းၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၼၢင်းပဝီႇၼႃးၼႆႉၵေႃႈ လႆႈၵပ်းသၢၼ်တင်းၾၢႆႇၽူႈၵဵဝ်ႇၶွင်ႈ ႁွင်ႈၵၢၼ်လူင်ၾၢႆႇပၢႆးယူႇလီ ယွၼ်းႁႂ်ႈၵူတ်ႇထတ်းတူၺ်း ႁူင်းယႃမၢႆထီႉ 2 ၼႂ်းၸႄႈတွၼ်ႈမႄႈႁွင်ႈသွၼ် ဢၼ်ဝႃႈၼၼ်ႉ ပိူဝ်ႈတႃႇၸၢင်ႈပၼ် ပိူဝ်ႈတႃႇႁႂ်ႈလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်းတင်းသွင်ၾၢႆႇ ႁဵတ်းၸိူင်ႉၼႆဢေႃႈ။ ယူႇတီႈမူႇလၼိထိပဝီႇၼႃးၼႆႉၵေႃႈ တေပၵ်းတႃပႂ်ႉတူၺ်း ယဝ်ႉၵေႃႈ ပၼ်လွင်ႈတၢင်းၸွႆႈထႅမ်ၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉ တၢင်ႇဝႆႉၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇတီႈဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။